မႂ်ႇသုင် ဢၼ်တႃႇဝႃႈ ၽႅဝ်မႃး မေႃသွင်ၼေႃႈၶဝ် တင်းသဵင်ႈ လႄႈတင်း လုၵ်ႈႁဵၼ်းၼေႃႈၶဝ် ၵူႈၵေႃႉၵူႈၵူၼ်း ႁႂ်ႈယူႇလီၵိၼ်ဝၢၼ် ၶျၢမ်းသႃႇၼေႃႈ။ ဢွၼ်တၢင်းသုတ်းမၼ်းၼႆႉ တွၼ်ႈတႃႇႁဝ်းတေပဵၼ်ပၢင်ပွႆးဢၼ်ၼႆႉမႃးၼႆႉ ႁဝ်းလႆႈလႃႈႁၢင်ႈႁႅၼ်းတူဝ်မႃး ဢမ်ႇၸႂ်ႈဝႃႈၵူၺ်းဢီႈၸႅတ်ႈလႄႈ ႁဝ်းလႆႈလႃႈႁၢင်ႈႁႅၼ်းတူဝ်မႃး ၸဵမ်မိူဝ်ႈတေသွၼ်ၼၼ်ႉ လမ်းၵတ်ႉႁဝ်းၼႆႉ ၽိူမ်ႉၸွမ်း ၽိူမ်ႉၸွမ်းမႃး လိူဝ်ၼၼ်ႉဢမ်ႇၵႃးၼႆႉ ၶၢဝ်းတၢင်း 1 လိူၼ် ႁဝ်းၶေႉၶဵင်ႇၵၼ် လွင်ႈတွၼ်ႈတႃႇလိၵ်ႈလၢႆးတႆးႁဝ်း ၽူႈၵဵတ်ႉ ၽူႈၵတ်ႉၶႅၼ်ႇလိၵ်ႈလၢႆးတႆးႁဝ်း တေဢွၵ်ႇမႃးၼၼ်ႉၼႆႉ လႆႈၶေႉၶဵင်ႇၵၼ်မႃး 1 လိူၼ် ၼႆၵေႃႈ လႆႈလိူၵ်ႈဢွၵ်ႇ ၽူႈၵတ်ႉၶႅၼ်ႇမၼ်းမႃး ၽူႈဢၼ်ၶႅၼ်ႇၾၢႆႇလိၵ်ႈတႆး ၶႅၼ်ႇၾၢႆႇၵႂၢမ်းတႆး ၸိူဝ်းၼၼ်ႉၼႆၵေႃႈ ၼိုင်ႈႁွင်ႈၼႆႉ ၼိုင်ႈၵေႃႉတေႃႇ သွင်ၵေႃႉတေႃႇသၢမ်ၵေႃႉၼႆ ႁဝ်းလႆႈလိူၵ်ႈဢွၵ်ႇမႃး။ လိူဝ်ၼၼ်ႉဢမ်ႇၵႃး ထႅင်ႈလိူၼ်ၼိုင်ႈ သမ်ႉၸိုင်ၶေႉၶဵင်ႇ ၵႂၢမ်းမၢၼ်ႈ တႃႇ 1 လိူၼ်၊ ၵႂၢမ်းၶႄႇၵေႃႈ တႃႇ 1 လိူၼ်၊ ၵႂၢမ်းဢင်းၵိတ်ႉၵေႃႈ တႃႇ 1 လိူၼ်ၼႆလႄႈ မၼ်းလႆႈၽိုၵ်းမႃး ဢမ်ႇၸႂ်ႈဝႃႈ လႃႈလီႈၽိုၵ်းမႃး လႆႈၽိုၵ်းမႃး ႁဵတ်းမႃး တႄႉတႄႉ။ ဢၼ်ဝၼ်းမိူဝ်ႈၼႆႉ ၽူႈၶေႉၶဵင်ႇႁဝ်းၶဝ် ၽႅဝ်မႃးဝၼ်းမိူဝ်ႈ ႁၢင်ႈႁႅၼ်းတူဝ်တၼ်း တွၼ်ႈတႃႇၶဝ်ၶေႉၶဵင်ႇလႆႈ ဝၼ်းမိူဝ်ႈဢၼ်ဝႃႈၼၼ်ႉၼႆႉ မၼ်းဢမ်ႇၸႂ်ႈငၢႆႈငၢႆႈ တွၼ်ႈတႃႇတေၶိုၼ်းလႆႈ တီႈလိူဝ်ၶဵင်ႇၼႆႉ။ လၢင်ၼႆႉ ပဵၼ်ၽွၼ်းလီ ဢၼ်ဢဝ်ၶဝ်တေလႆႈမႃး လႄႇလမ်းၵတ်ႉဢဝ်ၶဝ် ၵူႈမိူဝ်ႈၵူႈၽဝ်ႇ မိူဝ်ႈမေႃသွင်ၶဝ်ၵေႃႉဢွၼ်ႇၼၼ်ႉၼႆႉ ႁဝ်းမီးလမ်းၵတ်ႉသေတႃႉၵေႃႈယဝ်ႉ တွၼ်ႈတႃႇတေလႆႈမႃး ထုၵ်ႇဢွၵ်ႇၶႆႈၼႄ ပျႃးၼႄ ႁႂ်ႈပီႈၼွင်ႉ ႁႂ်ႈတၢင်ႇၵေႃႉ ပေႃးလႆႈႁၼ်ၸွမ်း ပေႃးလႆႈၸူမ်းၸွမ်းၼၼ်ႉၼႆႉ တိုဝ်ႉတၢင်းဢၼ်ၼႆႉ မၼ်းဢေႇႁႅင်းဝႆႉတႄႉတႄႉ။ ၵူၺ်းၵႃႈဝႃႈ တွၼ်ႈတႃႇပီၼႆႉ မၼ်းပဵၼ်ပီၶိုၵ်ႉတွၼ်း ၶၢဝ်းတၢင်း 4 ပီပူၼ်ႉမႃးၼႆၵေႃႈ ပီၼႆႉပဵၼ်ပီဢွၼ်တႄႇသုတ်းမၼ်း ဢၼ်ႁဝ်းတေၶေႉၶဵင်ႇ လႄႇလမ်းၵတ်ႉဢဝ်ၶဝ် ၵူႈၽဝ်ႇၼႆႉ လႄႇႁႃႉၼႆ လႄႇယူႇလမ်းၵတ်ႉႁဝ်း ၵူၺ်းၵႃႈဝႃႈ ယင်းၸႂ်ႈပၢင်ၶေႉၶဵင်ႇၸိူင်ႉၼႆလႄႈ ၵူၺ်းဢဝ်ၵႂႃႇလႄႇပၼ်တီႈလိူဝ်ၶဵင်ႇဢေႃႈ ႁႂ်ႈပီႈၼွင်ႉတင်းလၢႆလႆႈႁၼ်ၼႆၵေႃႈ ပဵၼ်ၵၢၼ်ဢၼ်ႁဝ်းလႄႇ ၶျႄးလႅၼ်ႉၼင်ႇၵဝ်ႇ။ ၵူၺ်းၵႃႈဝႃႈ ပွၵ်ႈၼႆႉသမ်ႉ မၼ်းတေပဵၼ်ပၢင်ၶေႉၶဵင်ႇၵၼ် ပၢင်ၶေႉၶဵင်ႇၸၢမ်းလမ်းၵတ်ႉၵၼ် ဢၼ်ဝႃႈၼႆႉသမ်ႉ ဢမ်ႇၸႂ်ႈဝႃႈတေလႆႈၽိတ်းၵၼ် ၽႅတ်ႇၵၼ် မၼ်းပဵၼ်ၵၢၼ်ၸွႆႈထႅမ်ၵၼ် ယုၵ်ႉမုၼ်းၵၼ် တိုတ်ႉတၢႆၵၼ် တွၼ်ႈတႃႇႁဝ်းပေႃးတေလႆႈၵတ်ႉလႆႈၵူႈၵေႃႉၵူႈၵေႃႉၼၼ်ႉ။ ၵွပ်ႈပိူဝ်ႈၸိူင်ႉၼၼ် တွၼ်ႈတႃႇၵေႃႉၵူၼ်းၼႆၵေႃႈ မီးပၢင်ၶေႉၶဵင်ႇ လိူဝ်ၼၼ်ႉၵႃႈၼႆၵေႃႈ တွၼ်ႈတႃႇသုၼ်ႇၸုမ်း ႁဵတ်း group work team work သေလႄႈ ၶေႉၶဵင်ႇၵၼ်ၼႆၵေႃႈ ႁဝ်းတေႁဵတ်းၼႄၵႂႃႇ တွၼ်ႈတႃႇႁႂ်ႈၵူၼ်းတင်းမိူင်းပေႃးလႆႈႁၼ်လမ်းၵတ်ႉႁဝ်းၼၼ်ႉ။ မိူဝ်ႈၼႆႉ ပဵၼ်ဝၼ်းလီ တွၼ်ႈတႃႇဢဝ်ၶဝ်ဢဝ် ၼင်ႇၵႃႈလမ်းၵတ်ႉဢဝ်ၶဝ်မီးမႃး ၼင်ႇၵႃႈလမ်းၵတ်ႉဢဝ်ၶဝ်ၽိုၵ်းမႃး ၵူႈၶိင်ႇၵူႈၶၢဝ်း ၵူႈဝၼ်းၵူႈၶမ်ႈၼၼ်ႉၼႆ ဝၼ်းမိူဝ်ႈၼႆႉ ၶၢဝ်းယၢမ်းၼႆႉ တေဢဝ်ၸၢင်ႈလႆႈၵမ်းသိုဝ်ႈ ဢဝ်ၶဝ်ထုၵ်ႇဢွၵ်ႇလႄႇမႃး ယႃႇပေသိူင်ႇ ယႃႇပေသိမ်း ၶတ်းၸႂ်ဢေႃႈ တႄႉတႄႉဝႃႈဝႃႈဢေႃႈ ထုၵ်ႇဢွၵ်ႇပျႃးလႄႇ ႁႂ်ႈၵူၼ်းတင်းမိူင်းပေႃးလႆႈႁၼ်လႄႈ။